မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 24 လိူၼ်ထူၼ်ႈ 3 ပီ 2025 ၵၢင်ၼႂ် 9 မူင်းၵၼ်ၼေႃႈ။ တေမႃး တေဢၢၼ်ႇၵႂႃႇၶႃႈ ၶၢဝ်ႇၶိုတ်းတၼ်းႁဝ်းၶႃႈၼႃႇ။ ဢၼ်ၼႆႉၶႃႈ တေလုၵ်ႉတီႈၶၢဝ်ႇ တႃႈၶီႈလဵၵ်း News Agency တၢင်ႇဝႆႉ မိူဝ်ႈဝႃးႁေၵေႃႈ မႃးလူၼႄၶႃႈၼႃႇ။ ပဵၼ်ၽၢႆႇမၢၼ်ႈဝႆႉၶႃႈ။ ၽၢႆႇထႆး ပႆႇလူတ်းယွမ်းပၼ် လွင်ႈတေပွႆႇၾႆးၾႃႉလႄႈ လွင်ႈၼမ်ႉမၼ်းၸၢၵ်ႈၸိူဝ်းၼႆႉၼႆၶႃႈၼႃႇ ဢၼ်တေတေႃႉသူင်ႇၸူးမၢၼ်ႈ တိုၵ်ႉၶဵင်ႈၶႅင်ဝႆႉယူႇၼႆၶႃႈၼႃႇ ဢမ်ႇပႆႇမီးတၢင်းလၢႆးတၢင်းတႃႇတေလူတ်းယွမ်းပၼ်ၼႆၶႃႈ။ မိူဝ်ႈပူၼ်ႉမႃးၼၼ်ႉ မိူဝ်ႈလိူၼ်ပူၼ်ႉမႃးၶႃႈၼႃႇ ဢိင်ၼိူဝ်ၶိူဝ်းၸႃးၽႅၼ်ႉ ၶႄႇတိုၵ်းသူၼ် ႁႂ်ႈၸွႆႈၵၼ်ၽဵဝ်ႈမူၺ်ႉၼႆ ထႆးၵေႃႈတတ်းပႅတ်ႈၾႆးၾႃႉၶႃႈၼႃႇ။ တတ်းပႅတ်ႈၾႆးၾႃႉႁႅမ်ၵႃး တတ်းပႃးလွင်ႈသူင်ႇၼမ်ႉမၼ်းၸၢၵ်ႈ ၼမ်ႉမၼ်းၶိူင်ႈ ပၼ်မိူင်းမၢၼ်ႈၶႃႈၼႃႇ။ လွင်ႈၸိူဝ်းၼႆႉ ၵိုတ်းယိုတ်းပႅတ်ႈ ဢၼ်ပဵၼ်ဝဵင်းဢၼ်တိတ်းၸပ်းတင်းလႅၼ်လိၼ်မိူင်းထႆး ဢၼ်မီးယူႇႁႃႈတီႈၶႃႈၼႃႇ မိူၼ်ၸိူင်ႉၼင်ႇ တႃႈၶီႈလဵၵ်း မျႃႉဝတီႇ ၽလႃး သၢမ်သူၶဝ် တင်းၵေႃႉတွင်းၶဝ်ၸိူဝ်းၼႆႉၶႃႈၼႃႇ မီးယူႇႁႃႈဝဵင်းၶႃႈၼႃႇ ဢၼ်ထုၵ်ႇထႆးတတ်းၾႆးၾႃႉလႄႈ ဢမ်ႇသူင်ႇပၼ်ၼမ်ႉမၼ်းၼႆႉ တေႃႇထိုင်ဝၼ်းမိူဝ်ႈလဵဝ်ၵေႃႈ ထိုင်မႃးမိူဝ်ႈဝၼ်းထီႉ 22 ၼၼ်ႉၶႃႈၼႃႇ မီးပၢင်ၵုမ်ႁူပ်ႉထူပ်းၵၼ်ႁေ ၽၢႆႇမၢၼ်ႈထၢမ်ၽၢႆႇထႆးဝႃႈ ၸွင်ႇတေမီးလၢႆးတၢင်းလူတ်းယွမ်းပၼ် တေသူင်ႇပၼ်ၼမ်ႉမၼ်းၶိုၼ်းယူႇႁႃႉ။ ထႆးၵေႃႈတွပ်ႇဝႃႈ ပႆႇမီးၽႅၼ်ၵၢၼ်တႃႇတေသူင်ႇပၼ်ၼမ်ႉမၼ်းၶိုၼ်းၼႆၶႃႈ။ ဢၼ်ၾႆးၾႃႉၼႆႉၵေႃႈ မိူၼ်ၵဝ်ႇဢေႃႈၼႆၶႃႈ တိုၵ်ႉတေတတ်းဝႆႉမိူၼ်ၵဝ်ႇၼႆၶႃႈၼႃႇ။ ဢၼ်ၼႆႉၵေႃႈ လႆႈႁူႉဝႆႉၼင်ႇၼႆၶႃႈ။ တီႈဝဵင်းဢၼ်တိတ်းၸပ်းလႅၼ်လိၼ်ထႆးတႄႉၵေႃႈ တေႁၢမ်ႈယၢပ်ႇဢိတ်းၼိုင်ႈၶႃႈၼႃႇ။ ၵႃႈၶၼ်ၼမ်ႉမၼ်းၵေႃႈတေၶိုၼ်ႈ ၾႆးၾႃႉၵေႃႈ သမ်ႉပေႃးမိူၼ်ၸိူင်ႉတီႈတႃႈၶီႈလဵၵ်းၼႆႉၵေႃႈ ဝၢႆးႁေလုၵ်ႈဢွၼ်ႇၸၼ်ႉ 10 ၶဝ် တွပ်ႇယဝ်ႉၵႂႃႇဢေႃႈ ၾႆးၵေႃႈတတ်းၶိုၼ်းၼႆၶႃႈၼႃႇ။ ဢမ်ႇလႆႈမိူၼ်ၵဝ်ႇဢေႃႈၶႃႈ။ မႅင်ႇၵၼ်ၵမ်းပွၵ်ႉပွၵ်ႉၶႃႈၼႃႇ။ ၵေႃႈၵမ်းၵမ်းဢဝ်ၶႃႈၼႃႇ ႁႂ်ႈလႆႈ 24 ၸူဝ်ႈမူင်းမိူၼ်ၵဝ်ႇတႄႉ ဢမ်ႇလႆႈဢေႃႈၶႃႈ။ ၼႆႉၵေႃႈႁူဝ်ၼိုင်ႈၶႃႈၼႃႇ။ ယဝ်ႉၵေႃႈႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈ။ တီႈဝဵင်းဢွင်ႇပၼ်းၼႆႉၶႃႈၼႃႇ မီးၵၢၼ်ၵဵပ်းငိုၼ်းၼႆႉၶႃႈ။ ၵဵပ်းငိုၼ်းယွၼ်ႉသင်လႃႇၼႆ ၵဵပ်းငိုၼ်းယွၼ်ႉ တႃႇတေဢဝ်ၵႂႃႇတႅၼ်းၵူၼ်းႁဵတ်းသိုၵ်း ၼႆႉၵေႃႈပဵၼ်ၽၢႆႇမၢၼ်ႈဝႆႉၶႃႈၼႃႇ။ လုၵ်ႉတီႈၶၢဝ်ႇမႄႈၶွင်ႁေၵေႃႈတၢင်ႇဝႆႉ မိူဝ်ႈဝၼ်းထီႉ 20 ပူၼ်ႉမႃးၼႆႉ ၽၢႆႇသိုၵ်း ၵွင်ႇၸေႇသိုၵ်းမၢၼ်ႈၶဝ် မႃးၵဵပ်းငိုၼ်း တိူဝ်းလိူဝ်ၵႂႃႇႁေၵူႈပွၵ်ႈၼႆၶႃႈၼႃႇ။ ၼိုင်ႈႁိူၼ်းလႂ်ၼႆႉ တူၵ်းယူႇ 50,000 ၼႆၶႃႈၼႃႇ။ ၼႂ်းဝဵင်းဢွင်ႇပၼ်းၼႆႉ တင်းမူတ်းၼႆႉ မီး 12 ပွၵ်ႉၼႆၶႃႈ။ ၼႂ်းၵႃႈ 12 ပွၵ်ႉၼႆႉ ပွၵ်ႉသွင်ၼႆႉ ၵူၼ်း ႁိူၼ်းၵူၼ်းဢႄႇဝႆႉလႄႈ ၼိုင်ႈႁိူၼ်းၼႆႉ တူၵ်းယူႇ 60,000 ၼႆၶႃႈၼႃႇ။ တၢင်ႇပွၵ်ႉတႄႉၵေႃႈ ၺႃး 50,000 ၼႆၶႃႈ။ ယွၼ်ႉပိူဝ်ႈဝႃႈ ၶဝ်ဢဝ်ၵူၼ်းဢမ်ႇလႆႈလႄႈ တိူဝ်းၵဵပ်းငိုၼ်းၼၼ်ႉၶႃႈၼႃႇၼေႃႈ။ ဢဝ်ငိုၼ်းႁေၵေႃႈ ၵႂႃႇၸၢင်ႈဢဝ်ၵေႃႈ ပဵၼ်လႆႈၶႃႈၼႃႇ။ ၵူၼ်းၼုမ်ႇၵေႃႈ ဢွၼ်ၵၼ်ပၢႆႈဢွၵ်ႇၼွၵ်ႈမိူင်း ဢမ်ႇမီးၵူၼ်းၵေႃႈ တိူဝ်းၵဵပ်းငိုၼ်းဢဝ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉပဵၼ်ၵႂႃႇတီႈဢွင်ႇပၼ်း မိူဝ်ႈပူၼ်ႉမႃးဝၼ်းထီႉ 20 ၶႃႈၼႃႇ။ ၶၢဝ်ႇလႆႈတိုၵ်ႉၶိုၼ်ႈမႃးၶႃႈ။ ဢၼ်ၼႆႉၵေႃႈ ထႅင်ႈႁူဝ်ၼိုင်ႈ။ ယဝ်ႉၵေႃႈ ၼႆႉသမ်ႉ လုၵ်ႉတီႈ DVB TV News တၢင်ႇဝႆႉ ပဵၼ်ၽႃႇသႃႇမၢၼ်ႈလၢႆလၢႆၶႃႈၼႃႇၼေႃႈ။ ၼႆႉ ဢၼ်ၶၢဝ်ႇတႆးႁဝ်းလႆႈဢွၵ်ႇမႃးၼေႃႈ။ ႁႅင်းၵၢၼ်ယၢၼ်မိူင်း ဢၼ်ထုၵ်ႇတီႉၺွပ်း ၼႂ်းမိူင်းထႆးၶႃႈၼႃႇ ဢၼ်ယူႇလူၺ်ႈဢမ်ႇထုၵ်ႇတၢင်းၵၢၼ် ဢၼ်ယူႇလူၺ်ႈဢၼ်လၵ်ႉယူႇ ဢၼ်ဢမ်ႇမီးဝတ်းဝႂ်ဢီႈသင်ၸိူဝ်းၼၼ်ႉၶႃႈၼႃႇ ၸဝ်ႈၼႃႈတီႈထႆးၶဝ်တီႉၺွပ်း သူင်ႇမိူဝ်းတၢင်း ၵေႃႉတွင်းယၢၼ်ၼဝ်းၼႆႉ မီးၵႂႃႇ 1000 ပၢႆယဝ်ႉၼႆၶႃႈၼႃႇ။ ဝူင်ႈဝၢင်းၼႆႉၵူၺ်း ဝၢႆးသေသူင်ႇၵႂႃႇၽင်ႇမၢၼ်ႈယဝ်ႉၼႆၵေႃႈ ထုၵ်ႇၵွင်ႇသီႇသိုၵ်းမၢၼ်ႈၺွပ်းၵႂႃႇႁဵတ်းသိုၵ်းၼႆၶႃႈၼႃႇ။ ဢၼ်ၼႆႉ ၶႂ်ႈႁႂ်ႈပီႈၼွင်ႉႁႅင်းၵၢၼ်ယၢၼ်မိူင်းၶဝ် ၾၢင်ႉယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ၼင်ႇႁိုဝ်တေဢမ်ႇလႆႈၺႃးၺွပ်း ၶႅၼ်းတေႃႈၵေႃႈ ဢၼ်ဝတ်းဝႂ်ၵေႃႈ ၸွင်ႇတိုၵ်ႉၶိုတ်းယူႇၶႃႈ။ မိူဝ်ႈလဵဝ်လႆႈငိၼ်းယူႇၼေႃႈ ၼႂ်းတိၵ်ႉတွၵ်ႉၵေႃႈ မၢင်ပွၵ်ႈၵေႃႈ ၶိုၼ်ႈမႃးဝႃႈ ႁပ်ႉႁဵတ်းဝတ်း VIP ၸိူဝ်းၼႆႉ ၸွင်ႇတိုၵ်ႉလႆႈတႄႉ ဢမ်ႇႁူႉၶႃႈ။ သင်ၸိူဝ်ႉဝႃႈ မီးဝတ်းဝႂ်ၼႆၵေႃႈ ၶႅၼ်းတေႃႈယူႇ ၾၢင်ႉသတိယူႇၶႃႈၼေႃႈ။ ၵူၺ်းၵႃႈဝႃႈ ပေႃးသူင်ႇတၢင်းပုၼ်ႉတႄႉ ၵမ်ႈၼမ်တႄႉၵေႃႈ မၼ်းဢမ်ႇပႃးတႆးၶႃႈၼႃႇ။ ၵမ်ႈၼမ်တေပဵၼ်ၸၢဝ်းၶိူဝ်းတၢင်ႇဢၼ်ၶႃႈၼေႃႈ။ ပီႈၼွင်ႉတႆးႁဝ်းတႄႉ တေဢမ်ႇထုၵ်ႇသူင်ႇတၢင်းပုၼ်ႉၼႃႇ။ ၵူၺ်းၵႃႈဝႃႈ ႁဝ်းယႃႇပေမဝ်မၢင်ၼႆႉ လီတီႈသုတ်းၶႃႈၼေႃႈ။ ပေႃးဝႃႈၶဝ်ၺွပ်းလႆႈၽွင်းယၢမ်းၼႆႉၼႆ ၶဝ်တေသူင်ႇမိူဝ်းပၼ်မၢၼ်ႈ မၢၼ်ႈၼၼ်ႉဢဝ်ၵႂႃႇႁဵတ်းသိုၵ်းၼႆ ၺႃးၸိူင်ႉၼၼ်ၶႃႈၼႃႇ။ ၼႆႉၵေႃႈ မၼ်းလီတေႃႇတႃႇႁဝ်းၼၼ်ႉၶႃႈၼႃႇ။ ၼႆႉၵေႃႈ ထႅင်ႈႁူဝ်ၼိုင်ႈၶႃႈ။ ယဝ်ႉၵေႃႈ ၼႆႉ လူႇတီႈ ရွှေဖီမြေ News Agency တၢင်ႇဝႆႉၶႃႈၼႃႇ။ မိူဝ်ႈဝႃး ဝၼ်းထီႉ 23 ၶၢဝ်းယၢမ်းၵၢင်ဝၼ်း မွၵ်ႈ 2 မူင်းၼႆၶႃႈၼႃႇ လူမ်းႁႅင်း လူမ်းႁႅင်း ၽူၼ်တႄႉ ဢိတ်းဢိတ်းၵူၺ်း ပႃးမၢၵ်ႇႁဵပ်းတူၵ်းၼႆၶႃႈၼႃႇ တီႈၵူတ်ႉၶၢႆ ႁေၵေႃႈ ႁဵတ်းႁႂ်ႈႁိူၼ်း ဢၼ်တိုၵ်ႉသၢင်ႈယူႇမႂ်ႇမႂ်ႇ ပႆႇတၼ်းယဝ်ႉလီ လူမ်ႉၼႆၶႃႈၼႃႇ။ ယဝ်ႉၵေႃႈ တူၼ်ႈယူႇၶလိပ်ႉၼႆၶႃႈၼႃႇ တူၼ်ႈယူႇၶလိပ်ႉ တူၼ်ႈယႂ်ႇယႂ်ႇ လူမ်ႉတဵင်သႂ်ႇႁိူၼ်း ၵႂႃႇသွင်လင်ၼႆၶႃႈၼႃႇ။ ၵူၺ်းၵႃႈ ၵူၼ်းလူႉတၢႆတႄႉ ဢမ်ႇမီးၼင်ႇၵဝ်ႇၼႆၶႃႈၼႃႇ။ ၼႆႉပဵၼ်ၵႂႃႇတီႈဝဵင်းၵူတ်ႉၶၢႆ ပွၵ်ႉ 2 ၼႆၶႃႈၼႃႇ။ ၶၢဝ်းယၢမ်း ဝၢႆးဝၼ်း 2 မူင်း ဝၼ်းထီႉ 23 လိူၼ်ထူၼ်ႈ 3 ပီ 2025 မိူဝ်ႈဝႃးၼႆႉၼႆၶႃႈၼႃႇ။ ၼႆႉၵေႃႈ ၶၢဝ်းယၢမ်းၼႆႉၵေႃႈ ၽိင်ႈၽႃႉလႅၵ်ႈလၢႆႈၶႃႈၼေႃႈ။ ဢမ်ႇဝႃႈၾႆး ဢမ်ႇဝႃႈၼမ်ႉ ၸၢင်ႈထူမ်ႈၵေႃႈပဵၼ်လႆႈ ၾႆးၵေႃႈမႆႈငၢႆႈၼႃႇၶႃႈၼႃႇ။ လူမ်းလႅင်ႉမႃးထႅင်ႈၼႆၵေႃႈ ၵူႈမဵဝ်းမဵဝ်းၶႃႈၼေႃႈ။ လႆႈၺႃး ပႃႇသိူဝ်ၽေးသိုၵ်းၽေးသိူဝ်ၵေႃႈ တၢင်းႁႂ်ႈၼေႃႈ။ ယဝ်ႉၵေႃႈ တီႈဝဵင်းမၢၼ်ႈမေႃႇၼႆႉ တႄႇဝၼ်းထီႉ 22 ၼႆႉမႃး ပၢင်တိုၵ်းတႄႇပဵၼ်ၶိုၼ်းယဝ်ႉၼႆၶႃႈၼႃႇ။ ဝၼ်းထီႉ 22 လိူၼ်ထူၼ်ႈ 3 ၼႆႉမႃး ပၢင်တိုၵ်းတႄႇပဵၼ်ၶိုၼ်းယဝ်ႉၼႆၶႃႈ။ ပဵၼ်တီႈမိူင်းမွၵ်ႇ ယဝ်ႉၵေႃႈ ၸႄႈဝဵင်းမြစ်ၸီးၼႃးၼႆၶႃႈၼႃႇ။ သွင်ၸႄႈဝဵင်းၼႆႉ တင်း KIA လႄႈ ၽၢႆႇသိုၵ်းမၢၼ်ႈ မၢင်ၵၼ်ၶိုၼ်းယဝ်ႉၼႆၶႃႈၼႃႇ။ ၼႆႉၵေႃႈ ၶၢဝ်ႇသိုၵ်းၶၢဝ်ႇသိူဝ် လိုဝ်ႈၵႂႃႇၵမ်းၼိုင်ႈ ဢေႃႈၵေႃႈ ဢွၵ်ႇမႃးၶိုၼ်းယဝ်ႉ။ ၶၢဝ်ႇဢၼ်လၢၵ်ႇလၢႆးတႄႉၵေႃႈ မၼ်းၼႆႉမီးမွၵ်ႈၸိူင်ႉၼႆၶႃႈၼႃႇ။ ၶၼ်ၶမ်းၶႃႈၼႃႇ 6,810,000 ၶႃႈ 1 ၵျၢပ်ႈ ၶၼ်ၼႂ်းမိူင်းမၢၼ်ႈၶႃႈၼႃႇ။ ယဝ်ႉၵေႃႈ 1 ဝၢတ်ႇထႆးၼႆႉ လႆႈယူႇ 127 ပျႃးၶႃႈ။ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4,405 ၶၼ်ၶႃႈ။ မႂ်ႇသုင်ၶႃႈ။ တွၼ်ႈတႃႇၼႂ်းၼႆႉတႄႉၵေႃႈ တေမီးမွၵ်ႈၼႆႉၵူၺ်းၶႃႈၼႃႇ။ ယႃႇပေလိုမ်းၵူတ်းတိတ်းတၢမ်းၶႃႈၼႃႇ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ တီႈတိတ်းတၢမ်းၶဝ်ႈမႃး။ မႂ်ႇသုင်ၵူႈၵေႃႉၶႃႈ။